မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵေႃႉပဵၼ်မႄႈ ႁူမ်ႈတင်းၵေႃႉႁၵ်ႉမႂ်ႇၶွင်မႄႈ ဢွၼ်ဢဝ်လုၵ်ႈၸၢႆးတူဝ်ၸဝ်ႈၵဝ်ႇသွင်ၵေႃႉ ၵႂႃႇပွႆႇၽႃပႅတ်ႈ တီႈၼႂ်းထိူၼ်ႇပႃႇ။ ၶၢဝ်ႇထႅင်ႈႁူဝ်ၼိုင်ႈ ယွၼ်ႉၵွပ်ႈပိူဝ်ႈဝႃႈ ႁွၼ်ႉမႆႈၼႃႇဢႃးလႃးလႄႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ပဵၼ်လၢႆလၢႆၵေႃႉယဝ်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်ၵူၼ်းတင်းၼမ်တင်းလၢႆ လႆႈထွမ်ႇလႆႈငိၼ်းယဝ်ႉ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ မီးၼၢင်းယိင်းၸၢဝ်းၾရင်ႇသဵတ်ႈၵေႃႉၼိုင်ႈ ႁူမ်ႈပႃးတင်း ၵေႃႉႁၵ်ႉမၼ်းၼၢင်းၶႃႈ ပဵၼ်ပလိၵ်ႈၵဝ်ႇၼႆၶႃႈၼေႃႈ ဢွၼ်ဢဝ်လုၵ်ႈၸၢႆး ဢႃႇယု 3 ၶူပ်ႇၵေႃႉၼိုင်ႈလႄႈ 5 ၶူပ်ႇၵေႃႉၼိုင်ႈ တၢင်ႇၼိူဝ်ၵႃး လုၵ်ႉတီႈမိူင်းၾရင်ႇသဵတ်ႈသေၵေႃႈ ၵႂႃႇတီႈဝၢၼ်ႈၼွၵ်ႈၼႃးပၢင်ႇတီႈၼိုင်ႈ ၼႂ်းမိူင်းပေႃႇတူႇၵဵတ်ႉၼႆၶႃႈ။ ပေႃးယဝ်ႉၵေႃႈ ဢဝ်လုၵ်ႈဢွၼ်ႇၼၼ်ႉ ပွႆႇဝႆႉတီႈၵၢင်ပႃႇ ႁဵတ်းၸိူင်ႉၼၼ်ၶႃႈဢေႃႈ။ ယူႇတီႈသိုဝ်ႇၶၢဝ်ႇပိုၼ်ၽၢဝ်ႇဝႃႈ လုၵ်ႈဢွၼ်ႇတင်းသွင်ၵေႃႉၼႆႉၶႃႈၼႃႇ ထုၵ်ႇၺႃး ၵေႃႉပဵၼ်မႄႈတႄႉတႄႉၼႆႉၶႃႈ ဢဝ်ၽႃၼႆႉမႃးပိၵ်ႉ ပေႃးယဝ်ႉၵေႃႈ လၢတ်ႈတီႈလုၵ်ႈဢွၼ်ႇဝႃႈ ပဵၼ်လဵၼ်ႈၵဵမ်း ၸွမ်းႁႃၶူဝ်းပူၺ်ႇဢမူၺ်ႇ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ လၢတ်ႈဝႃႈ မၼ်းမီးမိတ်ႈထုၵ်ႇၾင်ဝႆႉယူႇတႂ်ႈလိၼ် ႁဵတ်းၸိူင်ႉၼႆ။ သင်ၸိူဝ်ႉၼင်ႇဝႃႈ ၺႃးယဝ်ႉၼႆၵေႃႈ ႁႂ်ႈဢဝ်တင်းၽႃၼၼ်ႉၼႆႉ မႃး မိူၼ်ၸိူင်ႉဝႃႈ မႃးထိူဝ်ၽႃတီႈဢၼ်ပိၵ်ႉတႃၼႆႉ ဢွၵ်ႇပႅတ်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ လုၵ်ႈဢွၼ်ႇၼႆႉၼေႃႈ ၵေႃႈဢမ်ႇႁူႉသင်ၶႃႈ။ လုၵ်ႈဢွၼ်ႇတင်းသွင်ၼႆႉၵေႃႈ ၸွႆႈၵၼ်ၸွမ်းႁႃ ဢၼ်မိတ်ႈဢၼ်လၢတ်ႈဝႃႈ မီးဝႆႉတႂ်ႈလိၼ် ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁႃယူႇတင်းႁိုင်ၶႃႈၼႃႇ။ ႁႃၵႂႃႇႁႃမႃးႁိုဝ်ၵေႃႈဢမ်ႇႁၼ်ၼႆ ၵေႃႉပဵၼ်ပီႈဢၢႆႈ ဢၼ်ဢႃႇယု 5 ၶူပ်ႇၼၼ်ႉၶႃႈၼႃႇ ၵေႃႈဝႃႈ ဢူဝ်း ဢမ်ႇၸႂ်ႈလၢႆးမၼ်းယဝ်ႉယူဝ်ႉၼႆ။ ၵမ်းၼႆႉၵေႃႈ တႅပ်းတတ်းသိၼ်ၸႂ်သေလႄႈ ပိုတ်ႇတႃၶႃႈၼေႃႈ။ ပေႃးဝႃႈပိုတ်ႇတႃၼႆၵေႃႈ ဢမ်ႇႁၼ်မႄႈလႄႈတင်းၽူႈၸၢႆး ဢၼ်ပဵၼ်ၵေႃႉႁၵ်ႉမႄႈၼၼ်ႉၵေႃႈ ဢမ်ႇႁၼ်ၼေႃႈဝႃႈ တူၺ်းၵႂႃႇတီႈလႂ်တၢင်းလႂ်ၵေႃႈ ဢမ်ႇႁၼ်ၽူႈလႂ်ၽႂ်ဝႃႈ ၵူၺ်းမီးၶႃသွင်ၵေႃႉပီႈၼွင်ႉၵူၺ်း မီးဝႆႉယူႇတီႈၼႂ်းပႃႇထိူၼ်ႇၼၼ်ႉ ႁဵတ်းၸိူင်ႉၼႆၼႃႇ။ လူတ်ႉၵႃးၵေႃႈဢမ်ႇမီး ၽူႈယႂ်ႇၵေႃႈဢမ်ႇမီး ၽူႈလႂ်ၽႂ်ၵေႃႈဢမ်ႇမီးၶႃႈၼေႃႈ။ ၵမ်းၼႆႉ ၶႃၵေႃႈ တူၵ်းဢူၵ်းတူၵ်းၸႂ်ဢႃႇၼႃႇ။ ႁႃးမိူဝ်ႈၼႆႉ ၼႂ်းပႃႇလူင်ၼႆႉ မီးၶႃသွင်ပီႈၼွင်ႉၵူၺ်း ႁဵတ်းၸိူင်ႉၼႆၶႃႈ။ ၵမ်းၼၼ်ႉ ၶႃသွင်ၵေႃႉပီႈၼွင်ႉၼႆႉၵေႃႈ ဢွၼ်ၵၼ်ႁွင်ႉႁွင်ႉႁႆႈႁႆႈ ႁွင်ႉသႅၼ်ႇႁႃ ၵေႃႉပဵၼ်ပေႃႈၶႃႈၼေႃႈ။ ႁွင်ႉႁဵတ်းၼႆလူင်တိၵ်းတိၵ်းၶႃႈ။ ၶၢဝ်းယၢမ်းပဵၼ်လၢႆၸူဝ်ႈမူင်းလူးၵွၼ်ႇၶႃႈၼေႃႈ။ ၶၢဝ်းယၢမ်းသိုပ်ႇမႃးၵေႃႈ မီးၵူၼ်းမိူင်းလီၼႆႉ မႃးႁူပ်ႉထူပ်းႁေၵေႃႈ ၶဝ်ႈၸွႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၽူႈတီႈဢၼ်ၶဝ်ႈမႃးၸွႆႈလိူဝ်ၼၼ်ႉ လၢတ်ႈဝႃႈ လုၵ်ႈဢွၼ်ႇၼႆႉတႄႉၵေႃႈ ယူႇၼႂ်းသၢႆငၢႆငဝ်းလၢႆး တီႈမိူၼ်ၸိူင်ႉဝႃႈ ၵူဝ်ၵူဝ်ႁႄႁႄ ၸိူင်ႉၼႆ ၸွမ်းတူဝ်ၸွမ်းၶိင်းၶႃပီႈၼွင်ႉၵေႃႈ ပဵၼ်လိၼ်လူင်းၵႂႃႇသဵင်ႈမူတ်းၶႃႈ။ ၵွပ်ႈပိူဝ်ႈဝႃႈ ၵေႃႉပဵၼ်မႄႈၶဝ်ၼၼ်ႉၶႃႈၼႃႇ တၢင်ႇၶႃပီႈၼွင်ႉမႃးႁေၵေႃႈ ႁႂ်ႈၶႃပီႈၼွင်ႉၼႆႉ လူင်းၵႃးသေၵေႃႈ ၸွမ်းႁႃမိတ်ႈ ဢၼ်ယဝ်ႉၵေႃႈ လၢတ်ႈတီႈလုၵ်ႈဢွၼ်ႇဝႃႈ ပဵၼ်လွင်ႈလဵၼ်ႈၵဵမ်း ဝႃႈသင်ဝႃႈၼႆၼႃႇၼေႃႈ။ ထိုင်တီႈတူဝ်ၶိင်း သိူဝ်ႈၽႃႈသိူဝ်ႈၶူဝ်းၼႆႉ ပေႃးၵူဝ် ပေႃးၵိူဝ်ႇလီလူင်းၵႂႃႇသဵင်ႈမူတ်းၼႆၶႃႈ။ ယဝ်ႉၵေႃႈ ႁွင်ႉႁႃပေႃႈၶဝ်တိၵ်းတိၵ်းၼႆၶႃႈဝႃႈၼႃႇ။ လွင်ႈဢၼ်မီးတိတ်းၸပ်းတူဝ်ၶႃသွင်ပီႈၼွင်ႉတႄႉၵေႃႈ ၵူၺ်းမီးသိူဝ်ႈၽႃႈသိူဝ်ႈၶူဝ်း မၢၵ်ႇမႆႉ လႄႈ တဝ်ႈၼမ်ႉၵႃႈၼၼ်ႉၵူၺ်း။ ဢၼ်ပဵၼ်ၽိုၼ်လိၵ်ႈၽိုၼ်လၢႆး ဝတ်းဝႆႉဝႃႈ ၶႃပီႈၼွင်ႉပဵၼ်ၽူႈလႂ်ၽႂ်ၼႆၼၼ်ႉတႄႉၵေႃႈ ဢမ်ႇလႆႈႁူႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွမ်းႁႃတူဝ်သေ ထိုင်တီႈပေႃးလႆႈႁပ်ႉႁူႉၶႃႈၼေႃႈဝႃႈ မႄႈၶဝ်ၼၼ်ႉ ၸိုဝ်ႈႁွင်ႉဝႃႈ မႃႇရိၼ်ႇ ဒူဝ်ႇသူဝ်ႇ ၼႆၶႃႈ။ မၼ်းၼၢင်းၼႆႉ ပဵၼ်ၵူၼ်းလူင်ႉလႅၼ်ႇ ၾၢႆႇပၢႆးၸႂ် ၾၢႆႇလုမ်းလႃးတူၺ်းထိုင်ပၢႆးၸႂ်ပိူၼ်ႈ မိူဝ်ႈၽွင်းပိူၼ်ႈၸႂ်တူၵ်း ဢမ်ႇၼၼ်ၵေႃႈ ႁူပ်ႉထူပ်းၺႃးလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈၵပ်းၵိၼ်းၾၢႆႇပၢႆးၸႂ် ႁဵတ်းၸိူင်ႉၼႆ။ ဢၼ်ပဵၼ်ၵေႃႉႁၵ်ႉမၼ်းၼၢင်းၼၼ်ႉသမ်ႉ ၸိုဝ်ႈႁွင်ႉဝႃႈ မၢၵ်ႉ ပၢႆႇလႃႇပရီႇၵႃႇ ၼႆၶႃႈ။ မွၼ်ႇတၢင်းၼႆႉ ပဵၼ်ပလိၵ်ႈၼၼ်ႉၶႃႈၼႃႇၼေႃႈ။ ၵမ်းၼၼ်ႉ ပိူၼ်ႈၼႆႉၵေႃႈ လႆႈတႆႇငိုၼ်းႁဵၼ်းႁူႉတူၺ်းလွင်ႈပိုၼ်း ႁေၵေႃႈ လႆႈႁူႉဝႃႈ မီးလွင်ႈႁဵတ်းတၢင်းသင် ဢၼ်ႁၢဝ်ႈႁႅင်းမႃး ႁေၵေႃႈ လႆႈႁပ်ႉႁူႉပႃးဝႃႈ ပဵၼ်ၵူၼ်းတီႈဢၼ်မီးပၢႆးဝူၼ်ႉ ပႅၵ်ႇပႅၵ်ႇပိူင်ပိူင်ဝႆႉ ႁဵတ်းၸိူင်ႉၼႆၼႆၶႃႈဝႃႈ။ ဝၢႆးလင်သေ ၶႃသွင်ၵေႃႉၼၼ်ႉ ထုၵ်ႇၺႃးတီႉယွပ်းၵုမ်းတူဝ် ဢဝ်ၶိုၼ်ႈလုမ်းတြႃးယဝ်ႉၶႃႈၼေႃႈ။ ၾၢႆႇၽူႈၸၢႆးၼၼ်ႉ ႁွင်ႉသႅၼ်ႇဝႃႈ ႁဝ်းႁၵ်ႉသူၸဝ်ႈၼႃႇ ၼႆဝႃႈ။ တွၼ်ႈတႃႇၾၢႆႇၽူႈယိင်းၼၼ်ႉသမ်ႉ ႁွင်ႉၽဵင်းၵႂၢမ်း ႁဵတ်းၸိူင်ႉၼႆၼေႃႈ။ ဢၼ်ပိူၼ်ႈလႆႈႁၼ်မႅၼ်ႈ ပိူၼ်ႈၵေႃႈ ဢွၼ်ၵၼ်တူၵ်းတူၵ်းၸႂ်ၶႃႈ။ တွၼ်ႈဢၼ်ၵူၼ်းတင်းၼမ်ၶႃႈၼေႃႈ ၵူၼ်းတီႈဢၼ်ပိူၼ်ႈႁၼ် ပႃးၸဵမ်ၵူၼ်းဢၼ်ပိူၼ်ႈႁၼ်ၶၢဝ်ႇႁၼ်ငၢဝ်းလႄႈၸိူင်ႉၼႆ ပိူၼ်ႈၵေႃႈမီး လွင်ႈတီႈဢၼ်လီထၢင်ႇထိူမ်ၼၼ်ႉၶႃႈၼႃႇ။ မၼ်းမိူၼ်ၸိူင်ႉၼင်ႇဝႃႈ ၶႃသွင်ၵေႃႉၼႆႉ ႁဵတ်းၵႅင်ႈပဵၼ်မိူၼ်ၸိူင်ႉဝႃႈ ၵူၼ်းမီးပၢႆးၸၢႆႇၸိူင်ႉၼႆ ပိူဝ်ႈတႃႇႁႂ်ႈငိူင်ႉလွင်ႈတၢင်းၽိတ်း ၸွမ်းၼင်ႇတီႈဢၼ်ၶဝ်လႆႈႁဵတ်းသၢင်ႈၵႂႃႇလႆႈၸိူဝ်းၼႆႉၼႆဢေႃႈ။ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉတႆႇငိူၼ်ႈထၢမ်လွင်ႈတၢင်းလၢႆး ႁူဝ်ယွႆႈယမ်းမၼ်းယူႇ ဝႃႈႁဵတ်းၸိူင်ႉၼႆၶႃႈ။ လၢႆၾၢႆႇတႄႉၵေႃႈ တုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ် ပၼ်တေႃႇတၢမ်ႇၶဝ်ႁႅင်းႁႅင်း ယွၼ်ႉၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉၶႃႈ မၼ်းတိူဝ်ႉဢူၵ်းတိူဝ်ႉၸႂ် ၵူၼ်းၼႂ်းတူင်ႇဝူင်းၼမ်ႁႅင်းၼႃႇလႃႈၼေႃႈ။ လုၵ်ႈတူဝ်ၸဝ်ႈၵဝ်ႇတႄႉတႄႉၵေႃႈ ႁဵတ်းလႆႈထိုင်ၵႃႈၼႆႉၼၼ်ႉၼႃႇၼေႃႈ ဢဝ်ၵႂႃႇပွႆႇပႅတ်ႈတီႈၼႂ်းပႃႇ ႁဵတ်းၸိူင်ႉၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မီႇရူဝ်ႇ တႅမ်ႈတၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ပၼ်တၢင်းႁၼ်ထိုင်မႃးလႆႈၶႃႈ။ မၢင်ၸိူဝ်းၵေႃႈဝႃႈ ဢလူဝ်း လႆႈၵေႃႉႁၵ်ႉမႂ်ႇသေၵေႃႈ ထိုင်တီႈဢဝ်လုၵ်ႈၵႂႃႇပႅတ်ႈႁႃႉသင်ႁႃႉ ႁဵတ်းၸိူင်ႉၼႆၵေႃႈမီးၼေႃႈ။ မၢင်ၸိူဝ်းၵေႃႈဝႃႈ ဢမ်ႇထၢင်ႇသေဢိတ်းၼေႃႈ ႁဵတ်းလႆႈတီႈလုၵ်ႈလၢင်းၸိူင်ႉၼႆ။ မၢင်ၸိူဝ်းၵေႃႈဝႃႈ မၼ်းၵေႃႈ ဢမ်ႇယုမ်ႇၵေႃႈပဵၼ်မႃးယဝ်ႉ လႄႈၸိူင်ႉၼႆၼေႃႈ။ ပီႈၼွင်ႉၶႃႈ ဝူၼ်ႉဝႃႈ မၢၵ်ႇဢူၵ်းႁူဝ်ၸႂ်မႄႈၼႆႉ ႁတ်းႁဵတ်းယဝ်ႉၵေႃႈ ႁဵတ်းလႆႈယူႇၶႃႈ ၸိူင်ႉၼႆၼႆႉ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ၵူၼ်းတီႈဢၼ်မီးလုၵ်ႈလၢင်း ၶႅၼ်းတေႁူႉလီၶႃႈၼေႃႈ ဝႃႈႁၵ်ႉလုၵ်ႈလႄႈ မႆႈၸႂ်လုၵ်ႈတၢၼ်ႇႁိုဝ်ႁဵတ်းၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းဢၼ်ၼႆႉသေ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ႁွၼ်ႉမႆႈႁႅင်းၼႃႇဢႃးလႃးလႄႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 16 ၵေႃႉ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမိူင်းဢိၼ်းတီးယႃးၼႆႉ ႁူပ်ႉထူပ်းၺႃး လွင်ႈႁွၼ်ႉမႆႈလူင်ႁၢဝ်ႈႁႅင်းတႄႉတႄႉဝႃႈဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ လူမ်းလႅတ်ႇၼႆႉ တီႈဢေႇမၼ်းၼႆႉ 16 ၵေႃႉယဝ်ႉ ႁဵတ်းၸိူင်ႉၼႆ။ တီႈမိူင်းၶဝ်ၼၼ်ႉၶႃႈၼႃႇ လွင်ႈတၢင်းႁွၼ်ႉမႆႈၼႆႉ သုင်ထိုင် 45 တီႇၵရီႇသႄႇလ်သီးယတ်ႉ ၸိူင်ႉၼႆ လူႉၵွၼ်ႇယဝ်ႉၼႆဢေႃႈ။ တၢင်းၾၢႆႇလူင်ပွင်ၸိုင်ႈၵေႃႈလၢတ်ႈဝႃႈ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ တင်းမူတ်းၼႆႉၵေႃႈ ယူႇဝႆႉတီႈၸႄႈမိူင်းတေႇလင်ႇၵႃႇၼႃႇ တၢင်းပွတ်းတွၼ်ႈတႂ်ႈၶွင်ဢိၼ်းတီးယႃးၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တုၵ်းယွၼ်းႁႂ်ႈႁွင်ႈၵၢၼ်ဢၼ်ၵဵဝ်ႇၶွင်ႈၼႆႉ ပၵ်းတႃပႂ်ႉတူၺ်း လွင်ႈပၢႆးယူႇလီၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈႁၢဝ်ႈႁႅင်း လွင်ႈတၢင်းႁွၼ်ႉမႆႈလူင်ၼႆႉ မၼ်းၽိူမ်ႉၶိုၼ်ႈမႃး ထိုင်တီႈဝႃႈ လီတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ဢမ်ႇတွၼ်ႉယၢမ်ႈပဵၼ်ႁွၼ်ႉမႆႈႁႅင်းလူင် ပေႃးထၢၼ်ႇၼႆႉ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လႆႈဢွၵ်ႇၶေႃႈသင်ႇႁႂ်ႈၸဝ်ႈၼႃႈတီႈၼႂ်းပိုၼ်ႉတီႈ ၽၢႆႇၼႂ်းပိုၼ်ႉတီႈမၼ်းၼႆႉ ပိုၼ်ၽၢဝ်ႇပၼ်ၾၢင်ႉတိုၼ်းထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း လွင်ႈလုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇ လွင်ႈၵႅတ်ႇၶႄႁႄႉၵင်ႈၽေး လွင်ႈတၢင်းႁွၼ်ႉမႆႈလူင်ၼႆႉ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၼႄႉၼမ်းႁႂ်ႈ ၵူၼ်းဢႃႇယုယႂ်ႇ လုၵ်ႈဢွၼ်ႇလဵၵ်ႉ ၼၢင်းယိင်းပႃးတွင်ႉၼႆႉ ငိူင်ႉလွင်ႈဢွၵ်ႇၼွၵ်ႈႁေႃၼွၵ်ႈႁိူၼ်း ၽွင်းၶၢဝ်းၵၢင်ဝၼ်း ႁဵတ်းၸိူင်ႉၼႆဢေႃႈ။ ၼွၵ်ႈလိူဝ်သေဝႃႈ ၾိင်ႈၾႃႉရႃႇသီႇ ႁွၼ်ႉမႆႈၵၢင်ဝၼ်းယဝ်ႉ ၵၢင်ၶိုၼ်းၵေႃႈ ႁွၼ်ႉမႆႈမိူၼ်ၵၼ်။ ၵွပ်ႈၼၼ်လႄႈ ၵူၼ်းမိူင်းၼႆႉတႄႉၵေႃႈ သမ်ႉပေႃးဢမ်ႇၸၢင်ႈလိုဝ်ႈႁိုဝ် ၼွၼ်းလပ်းလီ ႁဵတ်းၼႆၼေႃႈ။ ပေႃးမၼ်းႁွၼ်ႉၼႃႇၵေႃႈ ၼွၼ်းၵေႃႈဢမ်ႇပေႃးၶႂ်ႈလပ်း ႁဵတ်းၼႆၼၼ်ႉၼႃႇၼေႃႈ။ မိူင်းဢိၼ်းတီးယႃးၼႆႉ ပဵၼ်မိူင်းတီႈဢၼ်မီးၵူၼ်းဝၢၼ်ႈၵူၼ်းမိူင်းၼမ်တီႈသုတ်းမိူင်းၼိုင်ႈ ၼႂ်းလုၵ်ႈလုမ်ႈၾႃႉၶႃႈ။ ပေႃးယဝ်ႉၵေႃႈ ပဵၼ်မိူင်းတီႈဢၼ်ပွႆႇဢွၵ်ႇၵႃႉသ်ၼႆႉ ပဵၼ်မၢႆထီႉသၢမ်ၶွင်လုၵ်ႈလုမ်ႈၾႃႉ။ ပေႃးယဝ်ႉၵေႃႈ ပိုင်ႈဢိင်ထၢၼ်ႇႁိၼ် ၼႂ်းၵၢၼ်ႁဵတ်းဢွၵ်ႇႁႅင်းထၢတ်ႈ လႆႈၸိူဝ်းၼႆႉလူးၵွၼ်ႇၶႃႈ။ ပဵၼ်သမ်ႉဝႃႈ လူင်ပွင်ၸိုင်ႈ ပိုၼ်ၽၢဝ်ႇပဝ်ႉမၢႆ ပိူဝ်ႈတႃႇတေလူတ်းယွမ်း လွင်ႈၵၢၼ်ပွႆႇၵႃႉသ်ဝႃႇသင်ဝႃႇ ၸိူဝ်းၼႆႉ ဝႃႈၼႆသေတႃႉၵေႃႈယဝ်ႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈတိုၵ်ႉႁႅင်းယူႇ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ လွင်ႈႁွၼ်ႉမႆႈဢၼ်သုင်သုတ်း ၼင်ႇပဵၼ်တၢင်းၵၢၼ်ၶွင်ဢိၼ်းတီးယႃးၼႆႉ ယူႇတီႈ 51 တီႇၵရီႇသႄႇလ်သီးယတ်ႉ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽေးႁွၼ်ႉမႆႈၶႃႈၼေႃႈ။ ႁွၼ်ႉမႆႈၼႆႉ မိူင်းၵူၼ်းလူင်ၼႆႉ ပေႃးမၼ်းႁွၼ်ႉၼႃႇ ဢႃႇလႃႇၵေႃႈလီၵူဝ်ၼေႃႈ ၵတ်းၼႃႇ ဢႃႇလႃႇၵေႃႈလီၵူဝ် ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ Channel News Asia တၢင်ႇဝႆႉၶႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈယူႇမိူဝ်ႈလဵဝ်ၼႆႉ ၸွင်ႇမၼ်းတိုၵ်ႉႁွၼ်ႉမႆႈယူႇၶႃႈႁႃႉ။ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။